တွၵ်ႇၶႆႇၵႆႇသႂ်ႇၼိူဝ်ၶဵင်ႇၼႆႉၶႃႈၼႃႈ။ မႃးတူၺ်းလၢႆးႁဵတ်းၶႆႇၵႆႇမၼ်းၶႃႈၼေႃႈ။ ယဝ်ႉၵေႃႈ ဢဝ်မွၼ်းမၼ်းဢွၵ်ႇၶႃႈၼႃႈ။ ယဝ်ႉၵေႃႈ ဢဝ်ၼမ်ႉမႃးထွၵ်ႇသႂ်ႇ လူဝ်ႇမႃးတွၵ်ႇသႂ်ႇၼိူဝ်ဝၢၼ်ႇ လေႃႇ ယဝ်ႉၵေႃႈ ဢဝ်ၶႆႇၶၢဝ်မႃးသႂ်ႇၼႂ်းမေႃႈၶူဝ်ႈၶႃႈၼႃႈ။ မၼ်းတေထိုဝ်လၢႆလၢႆၶႃႈၼေႃႈ။ ယဝ်ႉၵေႃႈ ဢဝ်ၵႂႃႇတၢၵ်ႇလႅတ်ႇၼိူဝ်လင်ၶႃး ယဝ်ႉၵေႃႈ ဢၼ်တီႈပဝ်ႇလူမ်းမႃးပဝ်ႇထႅင်ႈ မၼ်းဢဝ်ၵႂႃႇသႂ်ႇၼႂ်းမေႃႈမႆႈထႅင်ႈၼႃႈ။ မေႃႈမႆႈၶူဝ်ႇဝဵပ်ႉၼႆႉၶႃႈၼႃႈ တီႈမိူင်းထႆး။ ဢဝ်ၵႂႃႇသႂ်ႇၼႂ်းမေႃႈ ယဝ်ႉၵေႃႈ ၼင်ႈပႂ်ႉၶႃႈၼႃႈ။ ၶႆႇၼႆႉၼေႃႈ ႁဵတ်းၼႆႉ မၼ်းငၢႆႈၶႃႈၼႃႈ။ ယဝ်ႉၵေႃႈ ဢဝ်လူင်းၵႂႃႇၶူဝ်ႈၼၼ်ႉၼႃႈထႅင်ႈ။ လူဝ်ႇ ၶႆႇၵႆႇၶႃႈၼႃႈ။ ဢဝ်လူင်းၵႂႃႇတူမ်ႈထႅင်ႈၵမ်း။ လူဝ်ႇ ၼႃႇလိူဝ်ထူဝ်ႇၼွင်ႉမိူင်းတႆးၶႃႈ။ ၼၼ်ႉ ဢဝ်ၵႂႃႇယၢင်ႈထႅင်ႈၵမ်းဝႃႈ။ လူဝ်ႇ ႁိူၺ်း လၢႆးႁဵတ်းမၼ်း ၼၼ်ႉ ၼိုင်ႈၵေႃႉၼိုင်ႈ။ လူဝ်ႇ ၸေးၸွတ်ႇလီၼႃႇၼေႃႈ။ ၼၼ်ႉ ဢဝ်ၵႂႃႇသႂ်ႇၼႂ်းမေႃႈၶဝ်ႈထႅင်ႈၵမ်းၶႃႈၼႃႈ။ မႃးသႂ်ႇၼႂ်းၶျွင်ႈၾရိတ်ႉ မႃးသႂ်ႇၼႂ်းတူႈယဵၼ်ထႅင်ႈၵမ်း။ ဢဝ်ၵႂႃႇၼိုင်ႈထႅင်ႈၵမ်းၼိုင်ႈ။ လူဝ်ႇ ႁႂ်ႈၼိုင်ႈၸေးၼိုင်ႈၸွတ်ႇ။ ဢဝ်ၵႂႃႇၶူဝ်ႈထႅင်ႈၵမ်း။ တၢႆလီလီ။ လူဝ်ႇ လၢႆးႁဵတ်းပိူင်ယွင်ႇလႄႈ မီးၽႂ်တူၺ်းယူႇၼႂ်းၶလိပ်ႉၼႆႉ။ ယဝ်ႉၵေႃႈ ဢဝ်မွၼ်းမႃးသႂ်ႇ ၼၼ်ႉ ယဝ်ႉၵေႃႈ ဢဝ်ၾႆးမႃးႁုမ်ထႅင်ႈၶႃႈၼႃႈ။ လူဝ်ႇ ယူႇၼႂ်းဝၢၼ်ႇၼၼ်ႉၼေႃႈ ႁုမ်ထႅင်ႈ မၼ်းတေႁဵတ်း ပိူၼ်ႈၸႂ်ႉၶုၼ်ႁေႃၶမ်းၼႆႉ မၼ်းလႆႈၵိၼ်ယူႇ။ တေႁဵတ်းမႃးၺႃးမႃ မႃၸဝ်ႈလႆႈၵိၼ်ၼၼ်ႉ မႃၵေႃႈပႆႇၵိၼ်ၵွၼ်ႇၶႃႈၼႃႈ လၢႆးႁဵတ်းမၼ်းၼႆႉ။ လူဝ်ႇ ဢိူၺ်း ၼၼ်ႉ တူဝ်ၼၼ်ႉတေၵိၼ် ဢေႃႈ လဵင်ႉမႃ မႃၵေႃႈဢမ်ႇၵိၼ် ပွတ်းပႅတ်ႈဢိတ်းၼႆၶႃႈၼႃႈ။ ႁဝ်းမႃးတူၺ်းထႅင်ႈဢၼ်ၶႃႈၼေႃႈ။ ဢဝ်ၶၼူမ်ပင်းမႃး ယဝ်ႉၵေႃႈ ဢဝ်ၸေႃႉဝၢင်း ဢဝ်မိတ်ႈမႃးဝၢင်းသႂ်ႇၼိူဝ် ဢဝ်မႆႉသီၶဵဝ်ဝၢင်း ယဝ်ႉၵေႃႈ ဢဝ်ၼင်ယိတ်းမႃးဝၢင်း မၼ်းတေႁဵတ်းပိူဝ်ႈသင်။ ပႂ်ႉတူၺ်းၸွမ်းၶႃႈၼႃႈ။ ဢဝ်ၸေႃႉၶႃႈၼႃႈ ပၵ်းၶၼူမ်ပင်း ပွင်ႇၶႃႈၼေႃႈ။ လူဝ်ႇ ငၢႆႈငၢႆႈၶႃႈၼႃႈ။ မၼ်းပွင်ႇလႆႈၸိူင်ႉႁိုဝ်ၶႃႈ ၵွပ်ႈသင်လႄႈ မၼ်းပွင်ႇၼႆၶႃႈၼႃႈ။ တႆးၵေႃႉၶဝ် ၸွႆႈၶွမ်းမႅၼ်ႉပၼ်ဢိတ်းၶႃႈလူး။ တွၼ်ႈႁၼ်တွၼ်ႈၺႃးၶႃႈၼႃႈ။ ထုၺ်း ၵေႃႈႁဵတ်းလႆႈလူး ပႆ ပေႃးတၢၼ်ႇၵူၼ်းတူၺ်းငိူဝ်ႈၼႃႇ မေႃဢဝ်ၸေႃႉတႅင်းၶၼူမ်ပင်းမႃး တေဢဝ်ၸေႃႉ ဢဝ်မိတ်ႈ ဢဝ်မႆႉသီၶဵဝ်မႃးႁႃၼၼ်ႉ ၼေႃႈ ပေႃးတၢၼ်ႇၵူၼ်းတူၺ်းငိူဝ်ႈၼႃႇ ၸိူင်ႉၼၼ်မၼ်းၵေႃႈႁဵတ်း ပဵၼ်လၢႆတီႈၼေႃႈ ၶလိပ်ႉတီႈၼႆႈ မၼ်းပွတ်းၼႃႇၼႆၶႃႈၼေႃႈ။ ၵေႃႈဢၼ်ၼႆႉမၼ်းၼႄထႅင်ႈၶလိပ်ႉၼိုင်ႈၶႃႈၼႃႇ မီးပႃႈထဝ်ႈၵေႃႉၶႃႈၼေႃႈ ဢဝ်ၼမ်ႉသႂ်ႇၼႂ်းထူင်ၶႃႈၼႃႇ ယဝ်ႉၵေႃႈဢဝ်မၢၵ်ႇၽိတ်ႉသႂ်ႇၶႃႈ သႂ်ႇၾႆးတၢင်းတႂ်ႈမၼ်းဢမ်ႇပွင်ႇၶႃႈၼႃႇ ၼႆႉလွၵ်းလၢႆးၶဝ်ႈထိူၼ်ႇၶဝ်ႈပႃႇၶႃႈၼေႃႈ လီႁူႉဝႆႉၼႆၶႃႈၼႃႇ သႂ်ႇမၢၵ်ႇၽိတ်ႉသႂ်ႇ ၼိူဝ်ႉႁႅင်းၵေႃႈမူတ်းၶႃႈၼႃႇ။ ပိူဝ်ႈမိူင်းထႆးပိူၼ်ႈႁွင်ႉဝႃႈ ၵသိုဝ်ၼႆၶႃႈၼႆႉ မိူၼ်ၼႂ်းႁႅင်း တၢင်းၼႂ်းၶွင်ၼၼ်ႉၶႃႈၼႃႇ။ ၼၼ်ႉၶႃႈ ထူင်ၵေႃႈဢမ်ႇပွင်ႇၶႃႈၼႃႇ။ ၼမ်ႉၵေႃႈသႂ်ႇတၢင်းတႂ်ႈ ၼႆႉၵေႃႈၼၵ်းၵေႃႈၼၵ်းၶႃႈၼႃႇ။ ထူင်ၵေႃႈဢမ်ႇပွင်ႇၶႃႈၼႃႇ။ သႂ်ႇၵိရိယႃႇၶႃႈၼႃႇ။ ၶႃႈႁွမ် မၢၵ်ႇၽိတ်ႉဝႆႉ ဢီႈသင်ၵေႃႈဢမ်ႇႁူႉၶႃႈၼေႃႈ။ ၶွင်ၶႄႇၶႃႈၼႃႇ။ ယဝ်ႉၵေႃႈဢဝ်မီႇႁွမ်မႃး လွႆသႂ်ႇမၢၵ်ႇၽိတ်ႉၼႆႉၼႃႇ ပၵ်းၶီႈလိၼ်ၼႆႉ တေဢမ်ႇပဵၼ်သင်ၶႃႈၼေႃႈ။ သႂ်ႇၵႂႃႇၶႃႈၼႃႇ။ ယဝ်ႉၵေႃႈဢဝ်ၼမ်ႉဢီႈယႃႇ ၵူၼ်းမိူင်းၶႄႇၶဝ်သႂ်ႇၶႃႈၼေႃႈ။ ၼၼ်ႉလႄႈပဵၼ်ပႃႇလႃႉ ပႃႇလႃႉဢမ်ႇႁူႉၶႃႈၼႃႇ။ သႂ်ႇၵႂႃႇၶႃႈ။ တူၺ်းၶႃႈၼႃႇ သႂ်ႇၾႆးတၢင်းတႂ်ႈ ၾႆးႁုပ်ႈသႂ်ႇႁုပ်ႈသႂ်ႇ ဢမ်ႇပွင်ႇၶႃႈၼႃႇ။ တူၺ်းၶႃႈလူး။ မၼ်းမီးၼမ်ႉတၢင်းၼႂ်းၶႃႈယူႇၼေႃႈ။ လွၵ်းလၢႆးၶဝ်ႈထိူၼ်ႇၶဝ်ႈပႃႇၶႃႈၼႃႇ။ ပႃးထူင်ၸေႈၵႂႃႇၵေႃႈ ႁဵတ်းၵိၼ်ႁဵတ်းယမ်ႉလႆႈၶႃႈၼႃႇ။ ၵေႃႈမၼ်းတေမႃးၼႄပိူဝ်ႈ မွၵ်ႇမၼ်းတေၼႄႁႅင်းၶဝ်ႁူႉၼေႃႈ။ ၼၼ်ႉၶႃႈၼႃႇ ၾႆးႁုမ်ႈသႂ်ႇႁုမ်ႈသႂ်ႇ ဢမ်ႇပဵၼ်သင်ၼႆၶႃႈၼေႃႈ။ ၼႆၶႃႈ ပိူဝ်ႈၶဝ်ႈထိူၼ်ႇၶဝ်ႈပႃႇၸၢမ်းတူၺ်းၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ပဵၼ်ဝႃႈၽၢၵ်ႇထိုင်ၵႃႈၼႆႉၼႆၶႃႈၼႃႇ။ သင်ဝႃႈတႆးၵေႃႉတႆးသဵဝ်ႇၶဝ် ၵဵပ်းၶလိပ်ႉၸိူင်ႉၼႆ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ႁႅင်းၸႂ် ပီႈၼွင်ႉတႆးႁဝ်းၼင်ႇၵၼ်ၸွမ်းၼႆၶႃႈၼေႃႈ။ ၽႂ်ၶႂ်ႈဝႃႈၸိူင်ႉႁိုဝ်ဝႃႈ ၽႂ်ၶႂ်ႈၸီႉၸိူင်ႉႁိုဝ်ၸီႉၼႆၶႃႈၼႃႇ။ ႁဝ်းႁဵတ်းၸွမ်းဝႃႇသၼႃႇၶွင်ႁဝ်းၼႆၶႃႈၼႃႇ။ ယဝ်ႉၵေႃႈ ယိၼ်းၸူမ်းၵူႈၵေႃႉၶႃႈ တီႈပၼ်ႁႅင်း တီႈတိတ်းတၢမ်းဝႆႉပၼ်ပႃးၼႆၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။